ၵူႈၵေႃႉ မိူဝ်ႈၼႆႉၵေႃႈ တေမႃးလၢတ်ႈလွင်ႈၽူႈယိင်းဢိတ်းၶႃႈၼေႃႈ။ ၽႂ်ယႃႇပေၵိၼ်ထူၼ်ၼႃႇလႃႈ။ မိူဝ်ႈၼႆႉ တေမႃးဢုပ်ႇလွင်ႈၽူႈယိင်းဢိတ်းၼိုင်ႈ။ ၽႂ်ၵိၼ်ထူၼ်ၵေႃႈ တွင်ႈၶူၼ်ႉၼႃႇ မိူဝ်ႈၼႆႉၼႃႇ။ သၢဝ်တႄႉ ပႆႇပႆလၢတ်ႈပႃးၵႃႈ သၢဝ်တႄႉ။ မိူဝ်ႈၼႆႉ ၾူၼ်တူၵ်းၵူႈၵေႃႉ ၽႃႈၽႃႈလင် လၢတ်ႈၶိုၼ်းလွင်ႈမႄႈႁၢင်ႉမႄႈႁိူၼ်းၵွၼ်ႇ။ မႄႈႁၢင်ႉလႄႈမႄႈႁိူၼ်းၼေႃႈ။ ပေႃးဝႃႈမႄႈႁၢင်ႉၵေႃႈ ပဵၼ်မၢင်ၵေႃႉၵေႃႈယွၼ်ႉဝႃႈ မိူၼ်ၵၼ်တင်းမူတ်းယူႇ တင်းမႄႈႁိူၼ်းၸိူဝ်းၼႆႉ။ ပေႃးၶဝ်ယူႇၸွမ်းၵၼ် သၢမ်သီႇၵေႃႉၶိုၼ်ႈၼိူဝ်ၼႆႉ ၶဝ်တေဢုပ်ႇၵၼ်လွင်ႈ သုၼ်ႇတူဝ်ၶွင်ၶဝ်ၼေႃႈ လွင်ႈၸႃႉဢၼ်ယၢမ်ႈမီးၽူဝ်ႁိုဝ် ၼၼ်ႉၵေႃႈ ၸိူဝ်းဢၼ်တိုၵ်ႉမီးၽူဝ်ဝႆႉယူႇၼႃႇ ၶဝ်ႁဵတ်းသင်လၢႆ ၽူႈယိင်းၼႆႉ ၵွပ်ႈဝႃႈ ပေႃးယူႇၸွမ်းၵၼ်ၼမ်ၼႃႇလႃႈၵေႃႈ ၶဝ်ဢုပ်ႇၵၼ်ပဵၼ်ၼိုင်ႈမဵဝ်းၼေႃႈ။ ၶဝ်ၵေႃႈ တေႁႃမႃးႁၼ်ၵၼ်ၼႆ မိူဝ်ႈၼႆႉၵေႃႈ တေယွၼ်းဢဝ် ၶလိပ်ႉဝီႇတီႇဢူဝ်ႇ ပီႈပီႈၶဝ်ၵူႈၵေႃႉ မႃးတၢင်ႇလူင်းဢိတ်းၶႃႈၼေႃႈ ယွၼ်းၶႂၢင်ႉဢိတ်းၶႃႈ ၶဝ်မႃးထွမ်ႇတူၺ်းၸွမ်းၵၼ်ၶႃႈၼေႃႈ။ ဝႃႈၶဝ်ဢုပ်ႇၵၼ်သင်လၢႆလၢႆ ၶဝ်လၵ်ႉထွမ်ႇၶႃႈၼႃႇ ၵူႈၵေႃႉ။ ပေႃးၶဝ်ႁူႉႁဝ်းထွမ်ႇၶဝ်လႆႈ ၶဝ်ၵေႃႈတေဢမ်ႇႁတ်းဢုပ်ႇၵၼ်ၵႂႃႇယူႇၼေႃႈ။ သူဝႃႈ ၶူဝ်းၶွင်ၵွင်ႈတီႈမွင်ယၢဝ်း။ ဢဝ်လႃႈ။ ၵေႃႈႁဵတ်းတူၺ်းယဝ်ႉမႃး ၶႂ်ႈဝႃႈ မိူဝ်ႈၵွၼ်ႇႁဵတ်းၵေႃႈ ၵႂႃႇလႆႈယူႇၵေႃႈ မိူဝ်ႈၶိုၼ်ႈလႆႈဝႃႈၸူင် ပေႃးတႃႇၼၼ်ႉလႄႈ လွတ်ႈယဝ်ႉ မၼ်းလႆႈၵူၺ်းၵႃႈဝႃႈ မၼ်းၵေႃႈလႆႈယူႇ ၼၼ်ႉၼႃႇ။ မၢင်ၶၢဝ်ယႂ်ႇယႂ်ႇ တီႈၼႂ်းၵႂၢင်ႈၵႂၢင်ႈ ဢၼ်ၼႆႉ မိူဝ်ႈလႂ်ၵေႃႈ ယဝ်ႉၼႃႇ တၢၼ်ႇၼႃႇ လႆႈမႃးယဝ်ႉ။ ယင်းယႂ်ႇၵေႃႈ ဢမ်ႇႁူႉႁေႃႈ။ မိူဝ်ႈသူယႂ်ႇၼႆႉ ၵွႆးၽူဝ်သူမၼ်းတေ ဢမ်ႇပေႃးတၢၼ်ႇၼႃႇ မၼ်း မၼ်း ၵေႃႈႁူႉဢီႈၵေႃႈ ၼႆႉမီးဢဝ်ႁဵတ်းၼႃႇ သင်ဝႃႈၼၼ်ႉ ပေႃးမီးသူယႂ်ႇ ၼၼ်ႉမၼ်းမီးၵေႃႈ လဵၼ်ႈၵၼ်ၼႃႇ လီဢႃႈ။ မၼ်းသုၵ်ႉၶဝ်သုၵ်ႉဢွၵ်ႇလႆႈငႃႈၼႆလႄႈ လႆႈၵွႆးသုၵ်ႉတူၺ်းၼႃႇ ၶိုၵ်ႉတူၺ်း ၶၼ်ၶၼ် သဵင်ၵႃႈၵႅဝ်ႈၼႆႉ သၢမ် ၼႆႉသၢမ် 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 ၵိုတ်းဝႆႉၵမ်းၵွၼ်ႇ။ ဢေႃႈ ၽူႈယိင်းၼႆႉ ပေႃးယူႇၸွမ်းၵၼ်ၼမ်ၼႆ ယင်းဢုပ်ႇၵၼ်ၸိူင်ႉၼႆၼေႃႈ။ ႁိုဝ်လၢႆလၢႆၵေႃႈ ဢမ်ႇႁူႉၸၢၼ်ႈ ၶဝ်ယၢမ်ႈႁဵတ်းၵၢင်ၶမ်ႈၵၢင်ၶိုၼ်းၼႆႉၼႃႇ မႃးလၢတ်ႈမူတ်းဢႃႈ။ ၵႂႃႇတူၺ်းၵႂႃႇထႅင်ႈ ပဵၼ်တၢင်းသုတ်းလီ။ သူပႆႇလၵ်ႉၵျေႃႇ ပေႃးသူလႆႈၵူၼ်းမႃး။ မၼ်းလႆႈလဵၼ်ႈသဵၼ်ႈၼႃႇ။ သဵၼ်ႈၵေႃႈယဵၼ်။ ၼႆႉၼၼ်ႉဝႃႈ ၼႆႉၼၼ်ႉမႃး လီၵျေႃႇတႄႉဝႆႉ။ ဝႃႈ မီးႁိူၼ်း မီးႁၵ်ႉ မီးႁိူၼ်းၼႆႉၵေႃႈ ယူႇၸွမ်းၵၼ်ၼမ်ၼႃႇလႃႈ ၵျွင်းဢုပ်ႇၵၼ်လွင်ႈၵျေႃႇဢိူဝ်ႈ ၵႂႃႇလူင်းၼႄႈ။ တွင်းမိူၼ်ၵၼ်ၵူႈၵေႃႉၼႆႉ ၽႂ်ယႃႇပေၵိၼ်ထုၼ်ၼႃႇ ၸၢၼ်ႈလႆႈႁဵတ်းၵေႃႈ ယႃႇပေဢဝ်သႂ်ႇၸႂ်ဢႃႈၵႃႈ။ ဢၼ်ၼႆႉ ၸၢၼ်ႈလႆႈႁဵတ်းၵေႃႈ တၢင်းတီႈႁိုဝ်လႃႇ မိူဝ်ႈလဵဝ် ၶႂၢမ်းလပ်ႉမၼ်းဢွၵ်ႇမႃးလူး။